ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း မိူင်းရတ်ႉသျႃးၶဝ် ပိုၼ်ၽၢဝ်ႇၺွပ်းတူဝ် ၽူႈၵေႃႇတင်ႈ ထႄႇလီႇၵရမ်ႇ ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းၸႃႉဢၼ်ၸႂ်ႉတိုဝ်း ထႄႇလီႇၵရမ်ႇၶႃႈၼေႃႈ။ ပေႃးဝႃႈၸဝ်ႈၶွင်မၼ်းထုၵ်ႇၺႃးၺွပ်းၼႆတႄႉၵေႃႈ လႆႈဝႃႈ ၶႄႉၽဝ်ႇဢႅပ်ႉမၼ်းၵေႃႈ ၸၢင်ႈၵွႆၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ၵူၺ်းၵႃႈဝႃႈတႄႉၵေႃႈ တိုၵ်ႉပိုၼ်ၽၢဝ်ႇဝႆႉလၢႆလၢႆ ပေႃးဝႃႈႁၼ်တူဝ်မၼ်းၸၢႆးတႄႉၵေႃႈ ၺွပ်းတႄႉၼႆၶႃႈၼႃႇ။ လႄႈလွင်ႈတၢင်း ႁဵတ်းၸိူင်ႉႁိုဝ်လႄႈ တေထုၵ်ႇၺွပ်းလႃႇ မၼ်းသမ်ႉမီးတၢင်းၽိတ်းသင်ၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လီၶဝ်ႈၸႂ်ၶႃႈၼႃႇ ၶၢဝ်ႇငၢဝ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 31 ဢမ်ႇၼၼ်ၵေႃႈ ၼႂ်းလိူၼ်ထီႉ 7 လိူၼ်ၵျူႇလၢႆႇ ပီ 2026 ၶႃႈၼေႃႈ။ လႆႈႁၼ်သိုဝ်ႇၶၢဝ်ႇ သပၢၵ်ႉဢပ်ႉတဵတ်ႉ လူင်းဝႆႉလႄႈသင် ဢမ်ႇၼၼ် ၶွင်ႇၶၢဝ်ႇမိူင်းရတ်ႉသျႃးၶဝ် FSB ၼႆႉ ႁၢႆးငၢၼ်းဝႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ၵွၼ်ႇႁဝ်းၶႃႈပႆႇလဝ်ႈလၢတ်ႈလွင်ႈတၢင်းၽိတ်းမၼ်းၸၢႆး လႄႈ မၼ်းမီးတၢင်းၽိတ်းၸိူင်ႉႁိုဝ်ၼႆၶႃႈၼေႃႈ။ ၸိုဝ်ႈၽူႈၵေႃႇတင်ႈၼႆႉၵေႃႈ တေၸိုဝ်ႈႁွင်ႉဝႃႈ ပႃႇဝိူဝ်ႇ တူဝ်ႇရွပ်ႉ ၼႆၶႃႈၼေႃႈ။ လႄႈ တေႁူမ်ႈၵၼ်တင်းၼွင်ႉၸၢႆးမၼ်း ၸိုဝ်ႈႁွင်ႉဝႃႈ ၼီႇၵူဝ်ႇလၢႆႉ တူဝ်ႇရွပ်ႉ ၼႆ။ ၶႃသွင်ၵေႃႉပီႈၼွင်ႉၼႆႉၵေႃႈ ႁူမ်ႈၵၼ်ၵေႃႇတင်ႈမႃး ၸဵမ်မိူဝ်ႈၼႂ်းဝၼ်းထီႉ 14 ၼႂ်း 8 လိူၼ် ၼႂ်းပီ 2013 ပုၼ်ႉၶႃႈၼေႃႈ။ ၶႃသွင်ၵေႃႉၼႆႉၵေႃႈ တေပဵၼ်ၸၢဝ်းရတ်ႉသျႃးၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶွမ်ႇပၼီႇၶဝ် ၼႂ်းမိူင်းရတ်ႉသျႃးၵေႃႈ ဢၼ်ယႂ်ႇလူင်ၼႆႉၵေႃႈ တေဢမ်ႇမီး။ ၶဝ်တေ ၶွမ်ႇပၼီႇၶဝ် ဢၼ်တေမီးတႄႉၵေႃႈ တေပဵၼ်ၼႂ်းမိူင်းၾရင်ႇသဵတ်ႈလႄႈသင် ၼႂ်းမိူင်းဢမေႇရိၵၢၼ်ႇၶဝ် ၸိူဝ်းၼၼ်ႉလႄႈသင်ၶႃႈၼေႃႈ။ ၼိဝ်းယွၵ်ႉၶဝ် ၸိူဝ်းၼၼ်ႉၶႃႈၼႃႇ တေမီးၶွမ်ႇပၼီႇ ဢၼ်ပဵၼ်ႁူင်းၵၢၼ် ထႄႇလီႇၵရမ်ႇၼႆႉၶႃႈၼေႃႈ။ ဢၼ်ပဵၼ်ၸဝ်ႈၼႃႈတီႈ ၽူႈမီးၽွၼ်း ၼႂ်းမိူင်းရတ်ႉသျႃးၶဝ်သမ်ႉၼႆႉ ၵၢဝ်ႇႁႃဝႃႈ ၸဝ်ႈၶွင်ၽူႈၵေႃႇတင်ႈ ပႃႇဝိူဝ်ႇ တူဝ်ႇရွပ်ႉ လႄႈတင်း ၼီႇၵူဝ်ႇလၢႆႉ တူဝ်ႇရွပ်ႉၼႆႉ ၶႃသွင်ၵေႃႉပီႈၼွင်ႉၼႆႉၼႆႉ ၶူင်သၢင်ႈဢႅပ်ႉဢၼ်ၼႆႉ ဢွၵ်ႇမႃးသေလႄႈၼႆႉ ႁဵတ်းႁႂ်ႈၶေႃႈမုၼ်း ၵဵဝ်ႇၵပ်းလွင်ႈၼိမ်မၼ်ႈ ၼႂ်းမိူင်းရတ်ႉသျႃးၼႆႉ မၼ်းႁူဝ်ႈဢွၵ်ႇသေဢမ်ႇၵႃး လႄႈ ယွၼ်ႉဝႃႈ ရတ်ႉသျႃးလႄႈတင်း ယူႇၶရဵၼ်းၼႆႉ တေလဵဝ်ၶဝ်ပဵၼ်ပၢင်တိုၵ်းၵၼ် လႄႈၼႆႉ ၸဝ်ႈၼႃႈတီႈ ၽူႈမီးၽွၼ်း ၼႂ်းမိူင်းရတ်ႉသျႃး လႆႈၵၢဝ်ႇႁႃဝႃႈ ၶႃသွင်ၵေႃႉပီႈၼွင်ႉ ဢၼ်ၵေႃႇတင်ႈ ဢႅပ်ႉထႄႇလီႇၵရမ်ႇၼႆႉၼႆႉ ပၼ်ႁႅင်းလွင်ႈၵၢၼ်ၵေႃႇၵၢၼ်ႁၢႆႉ ပၼ်ႁႅင်းလွင်ႈပၢင်တိုၵ်း ဢဝ်ၶေႃႈမုၼ်းၼႂ်းမိူင်းရတ်ႉသျႃးၼႆႉ ဝႆႉၼႂ်းထႄႇလီႇၵရမ်ႇ သူင်ႇပၼ်ၼႂ်းထႄႇလီႇၵရမ်ႇသေလႄႈၼႆႉ ၶေႃႈမုၼ်းၼႂ်းမိူင်းရတ်ႉသျႃးၼႆႉ ႁူဝ်ႈသေလႄႈၼႆႉ ႁဵတ်းႁႂ်ႈမိူင်းယူႇၶရဵၼ်းၶဝ်ၼႆႉၼႆႉ ဢဝ်တိုဝ်ႉတၢင်းငဝ်းလၢႆးဢၼ်ၼႆႉသေလႄႈၼႆႉ ဢဝ်မၢၵ်ႇဝႃႈ ဢဝ်ႁၢင်ႈ မၼ်းပွႆႇသႂ်ႇပိုၼ်ႉတီႈဢွင်ႈတီႈမၼ်းငၢႆႈၼႆၼၼ်ႉၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈၵေႃႈ ယႃႉလွမ်ၼိမ်မၼ်ႈၼႂ်းမိူင်းရတ်ႉသျႃးၼႆၶႃႈၼေႃႈ။ ပေႃးၶႃႈလၢတ်ႈတီႈပွတ်းပွတ်း လၢတ်ႈတီႈၵႅပ်ႈၵႅပ်ႈမၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ယၢမ်းမၢႆႁူဝ်ဝႆႉၵူၺ်း ႁႂ်ႈပီႈၼွင်ႉၶဝ်ပွင်ႇၸႂ်ၶႃႈၼႃႈ။ ယၢမ်းမၢႆႁူဝ်ဝႆႉၵူၺ်း ပေႃးဝႃႈႁၼ်ၵေႃႈ ၺွပ်းလႆႈၼၼ်ႉၶႃႈၼေႃႈ။ ပေႃးႁၼ်ၵေႃႈ ၺွပ်းလႆႈ။ ဢၼ်ၼၼ်ႉတႄႉၵေႃႈ ပႆႇၺႃးၺွပ်း ၵမ်းပီႈၼွင်ႉတႆးၵေႃႉတႆးသဵဝ်ႈၶဝ် ထွမ်ႇလီလီၵေႃႈ သမ်ႉမၢင်ၵေႃႉတေဝႃႈ ၺႃးၺွပ်းၼႆ မၼ်းပႆႇၺႃးၺွပ်းၶႃႈၼေႃႈ။ တေႃႈလဵဝ်တႄႉ တိုၵ်ႉမၢႆႁူဝ်ဝႆႉလႄႈ ပေႃးႁၼ်ၼႆ ၺႃးၺွပ်း ၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉၼၼ်ၼႆႉ တၢင်းၽိတ်း ၵဵဝ်ႇၵပ်းလွင်ႈဢၼ်ၶႃႈလၢတ်ႈမႃးၼႆႉလႄႈၼႆႉ ၶႃသွင်ၵေႃႉပီႈၼွင်ႉၼႆႉ လႆႈၺႃးမၢႆႁူဝ်ဝႆႉၶႃႈၼေႃႈ။ ပီႈၼွင်ႉတႆးၵေႃႉတႆးသဵဝ်ႈၶဝ်ၶႃႈလူး ၸိူဝ်းၸႃႉဢၼ်ၸႂ်ႉတိုဝ်းထႄႇလီႇၵရမ်ႇၼၼ်ႉၶႃႈၼေႃႈ မီးၽႂ်ၸႂ်ႉတိုဝ်းၽွင်ႈၶႃႈၼေႃႈ။ ပေႃးၸႂ်ႉတိုဝ်းလႆႈၵေႃႈ ပေႃးၺႃးၺွပ်းလႆႈ ၶႄႉၽဝ်ႇယၢမ်းၸၢင်ႈၵွႆၵေႃႈ ၸၢင်ႈပဵၼ်လႆႈၶႃႈၼႃႈ။ ၵေႃႈလႆႈဝႃႈ ၸႂ်ႉတိုဝ်းၼမ်တႄႉတႄႉၶႃႈၼေႃႈ မိူင်းႁဝ်းၶႃႈၼေႃႈ။ ၸႂ်ႉတူၺ်းၸိူင်းဝႃႈ ၸိူင်ႉၼႆႁိုဝ်ၼႆ လႄႈဢဝ်လၢတ်ႈတေႃႇၵၼ်ၼႃႇ ၸိူင်ႉၼႆ တၢပ်ႈၸႂ်ႉ VPN ၶႃႈလူးၼေႃႈ။ ပေႃးၺႃးၺွပ်းၼႆၵေႃႈ ပေႃးပဵၼ်ငဝ်းလၢႆးတိုဝ်ႉတၢင်းလီတႃႇမၼ်းသေဢမ်ႇၵႃး ဢမ်ႇပဵၼ်ငဝ်းလၢႆးတိုဝ်ႉတၢင်းလီ ပုၼ်ႈတႃႇၵူၼ်းၼႂ်းမိူင်းႁဝ်းၶႃႈၼေႃႈ။ ယွၼ်ႉဝႃႈ မိူင်းႁဝ်းတိုၵ်ႉလႆႈၸႂ်ႉ VPN ၶႃႈလူးၼႃႇ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် မီးတၢင်းႁၼ်ထိုင်ၵေႃႈ ၸိူင်ႉၵေႃႈ ယႃႇလိုမ်းပၼ်တၢင်းႁၼ်ထိုင် သိုဝ်ႈၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။